မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 15 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းၸၼ်။ ၼႂ်းတွၼ်ႈၼႆႉ တေႃႈၼေႃႈ ပီႈၼွင်ႉႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း ၵႃးလူင်ၽတ်ႉသႂ်ႇၵူၼ်းပၼ်ႇလူတ်ႉ တီႈပဵၼ်ၵူၼ်းတႆးၼေႃႈ လူမ်ႉပဵၼ်ၽေးၵိုင်ႉၵၢင်ႉ ႁဵဝ်ႇၵေႃႈ လူႉသဵင်ႈသၢႆၸႂ်ၵႂႃႇၼႆၶႃႈဢေႃႈ။ မိူဝ်ႈဝၼ်းထီႉ 13 လိူၼ်ထူၼ်ႈ 12 ပီ 2025 ၶၢဝ်းယၢမ်းႁူဝ်ၶမ်ႈၶႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈႁပ်ႉတိူင်ႇလၢတ်ႈဝႃႈ မီးၵႃးလူင်ႁူၵ်းလေႃႉႁူၵ်းမၢၵ်ႇၼႆၶႃႈ ၽႃႇသႂ်ႇၵူၼ်းပၼ်ႇလူတ်ႉထိပ်ႇၶႃႈၼေႃႈ ၼိူဝ်သဵၼ်ႈတၢင်းၵဵင်းမႂ်ႇပၢဝ်ႉ 1001 ၾၢႆႇၵႂႃႇတၢင်းဢွၵ်ႇ ၾၢႆႇဢွၵ်ႇမိူင်းၼႆၶႃႈဢေႃႈ တီႈဝၢၼ်ႈသီငၢမ်း ဢိူင်ႇမႄႈၾႅၵ်ႇ ၸႄႈဝဵင်းသၼ်သၢႆး ၸႄႈတွၼ်ႈၵဵင်းမႂ်ႇၶႃႈ။ မီးၵူၼ်းလႆႈႁပ်ႉမၢတ်ႇၸဵပ်း ဝၢႆးလင်သေလႆႈႁပ်ႉတိူင်ႇလၢတ်ႈယဝ်ႉၵေႃႈ လႆႈႁိပ်ႈၼႄသေၵေႃႈ လႆႈၵႂႃႇၵူတ်ႇထတ်းတူၺ်းၼႆၶႃႈ။ ၽိူဝ်ႇဝႃႈၵႂႃႇထိုင်ယဝ်ႉၼႆၵေႃႈ လႆႈၵႂႃႇႁူပ်ႉထူပ်းႁၼ် လူတ်ႉထိပ်ႇ ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၼႆၶႃႈၼေႃႈ။ ထုၵ်ႇၺႃး ဢၼ်ပဵၼ်ၵႃးလူင်ၼႆႉ မႃးၽတ်ႉၺႃး ႁဵဝ်ႇၵေႃႈလူမ်ႉၼၼ်ႉၶႃႈၼႃႇၼေႃႈ။ ၵူၼ်းပၼ်ႇလူတ်ႉထိပ်ႇၼၼ်ႉတႄႉၵေႃႈ တေလႆႈဝႃႈမၢတ်ႇၸဵပ်းႁၢဝ်ႈႁႅင်းၶႃႈ ပဵၼ်ၽူႈၸၢႆးၼႆၶႃႈဢေႃႈ။ ပဵၼ်ၵူၼ်းတႆးၼႆၶႃႈ ဢႃႇယုလႆႈ 60 ပၢႆၼႆၶႃႈဢေႃႈ။ ဢၼ်တီႈၺႃးၽေးၵိုင်ႉၵၢင်ႉၼႆႉ ပဵၼ်ၽွင်းတီႈမၼ်းၸၢႆးၼႆႉ ပၼ်ႇလူတ်ႉထိပ်ႇသေၵေႃႈ တေပွၵ်ႈၶိုၼ်းတီႈယူႇတီႈလိုဝ်ႈတီႈသဝ်း ႁဵတ်းၸိူင်ႉၼႆၶႃႈ။ လိုမ်းတူဝ်လူင်းၵႂႃႇၵမ်းလဵဝ် ႁဵတ်းၼႆၶႃႈဢေႃႈ။ ၵမ်းၼႆႉ ပိူၼ်ႈၵေႃႈၶတ်းၸႂ်ပုၵ်း ပုၵ်းၸိူင်ႉႁိုဝ်ၵေႃႈ ဢမ်ႇတိုၼ်ႇ ဢမ်ႇႁူႉတူဝ်ၼၼ်ႉၶႃႈၼႃႇၼေႃႈ။ ပေႃးယဝ်ႉၵေႃႈ မီးႁွႆးၸဵပ်းတီႈၵွၵ်းႁူဝ်ႁေ ႁဵတ်းၼႆ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ႁိပ်ႈၼႅတ်ႈဢဝ်တူဝ်သူင်ႇၵႂႃႇတီႈႁူင်းယႃသၼ်သၢႆးၶႃႈ။ ႁဵဝ်ႇၵေႃႈ သူင်ႇၵႂႃႇထႅင်ႈတီႈႁွင်ႈၶိုၵ်ႉၶၵ်ႉ တီႈႁူင်းယႃသၼ်သၢႆး ၵွၼ်ႇတီႈတေသူင်ႇတူဝ်သိုပ်ႇၵႂႃႇထႅင်ႈတီႈႁူင်းယႃပႃႇငႄႉ ၼၶွၼ်းၽိင်းၼႆၶႃႈ။ ၵွပ်ႈပိူဝ်ႈဝႃႈ ဢၼ်တေလႆႈဝႃႈ ၼမ်ႉသီလိူင်လိူတ်ႈၶႃႈၼေႃႈ ၶၢင်ႈၼႂ်းဢွၵ်းဢေႃ ႁဵတ်းၸိူင်ႉၼႆၶႃႈ။ ၶၢဝ်းယၢမ်းသိုပ်ႇမႃးၼႆႉၵေႃႈ ဢိင်ၼိူဝ်ၸဵပ်းႁႅင်းၼႆသေၵေႃႈၼႆ ဢၼ်ပဵၼ်ပေႃႈလုင်းၵေႃႉၼႆႉၵေႃႈ လႆႈလူႉသဵင်ႈသၢႆၸႂ်ၵႂႃႇ ဝႃႈၼႆၶႃႈဢေႃႈ။ ၵမ်းၼႆႉ လႆႈတွင်ႈလႆႈထၢမ်လႆႈတူၺ်းတီႈၵွင်ႈထၢႆႇ CCTV ႁိမ်းႁွမ်းၼၼ်ႉသေၵေႃႈ လႆႈႁူပ်ႉထူပ်းႁၼ်ဝႃႈ မီးၵႃးႁူၵ်းလေႃႉၼေႃႈ ၶဝ်ၼႆႉၵေႃႈ လိုမ်းဢဝ်ၶႃတင်ႈၶရဵၼ်း ၵဵပ်းၶဝ်ႈတီႈၼႆၶႃႈဝႃႈ ၵွၼ်ႇတီႈတေယူႇထိူၼ်း။ ပေႃးဝႃႈယူႇထိူၼ်းၼႆ ၵႂၢမ်းတႆးတေႁွင်ႉဝႃႈ ၵူၺ်ႈလူတ်ႉ ႁဵတ်းၼၼ်ၶႃႈယဝ်ႉၼေႃႈ။ မိူၼ်ၸိူင်ႉၼင်ႇဝႃႈ ၵႂႃႇႁဵဝ်ႇၵေႃႈ တေၵူၺ်ႈႁဵဝ်ႇၵေႃႈ မႃးထႅင်ႈၾင်ႇၼိုင်ႈ ႁဵတ်းၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ တီႈပိူၼ်ႈႁွင်ႉဝႃႈ ယူႇထိူၼ်းၼၼ်ႉၶႃႈ။ ႁဵဝ်ႇၵေႃႈ ႁႂ်ႈမႃးၽတ်ႉသႂ်ႇဢၼ်လူတ်ႉထိပ်ႇၼႆႉ ႁဵတ်းၼႆဢေႃႈ။ ထိုင်တီႈပေႃးလူႉသဵင်ႈသၢႆၸႂ်ၼႆၶႃႈ။ မိူဝ်ႈလဵဝ်ၼႆႉ ယူႇတီႈၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေထတ်းႁႃၶေႃႈမုၼ်း သၢၵ်ႈသေႇလၵ်းထၢၼ်မၼ်း ႁဵဝ်ႇၵေႃႈ တေၶပ်းၶိုင်ၵႂႃႇ ဝႃႈၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇၵူၼ်းလၢၼ်ႉၼႃး ဢွၵ်ႇဝႆႉၼႆၶႃႈ။ ဢေႃႈၶႃႈ ပီႈၼွင်ႉၶႃႈ မၢင်ၵေႃႉ တေမီးၵႂၢမ်းထၢမ်ဝႃႈ ၶႃတင်ႈဢၼ်ဝႃႈ ပဵၼ်ၸိူင်ႉႁိုဝ်ၼႆ ပဵၼ်ႁဵတ်းၼႆၶႃႈၼႆႉ မၼ်းလႅပ်ႈတေပဵၼ်လူတ်ႉၵႃး တီႈဢၼ်ပိူၼ်ႈႁဵတ်းသၢင်ႈၵၢၼ်လူတ်ႉၶရဵၼ်းၼၼ်ႉၼႃႇ ၵူႈၵေႃႉ။ ဢေႃႈ ၶႃတင်ႈမၼ်း ၶဝ်သမ်ႉလိုမ်းၵဵပ်း ႁဵဝ်ႇၵေႃႈ ဢဝ်မႃးၽတ်ႉသႂ်ႇၺႃး ႁဵတ်းၼႆၼႆၶႃႈ ဝႃႈၼႆ။ ပေႃႈလုင်းၵေႃႉၼႆႉ ၸိုဝ်ႈဝႃႈႁိုဝ် ပဵၼ်ၵူၼ်းဝၢၼ်ႈလႂ်မိူင်းလႂ်ၼႆတႄႉၵေႃႈ ၶႃႈၶတ်းၸႂ်ႁႃတူၺ်းၶေႃႈမုၼ်းယူႇၶႃႈၼေႃႈ။ ပိူၼ်ႈၵေႃႈဢမ်ႇလႆႈတႅမ်ႈဝႆႉပႃး ၸိုဝ်ႈ ၸႃႇတိဝႃႈႁၢင်ႈဝႃႈ ႁဵတ်းၸိူင်ႉၼႆၼႆၶႃႈၼႃႇ။ သင်ၸိူင်ႉၼင်ႇ ပီႈၼွင်ႉၶႃႈဝူၼ်ႉဝႃႈ ဢေႈ ပဵၼ်ၵူၼ်းတီႈႁူႉၸၵ်းယူႇ ဢမ်ႇၼၼ်ၵေႃႈ ပဵၼ်ၺၢတ်ႈပီႈၼွင်ႉယူႇ တိတ်းတေႃႇၵပ်းသိုပ်ႇႁႃပေႃႈလုင်းၼၼ်ႉ ဢမ်ႇလႆႈၼႃႇ။ သင်ၸိူင်ႉႁိုဝ်ၼႆၵေႃႈ ၶႂ်ႈယွၼ်းၼႄၼမ်းတႄႉၵေႃႈ ပီႈၼွင်ႉၶႃႈ ၵႂႃႇတွင်ႈထၢမ်လႆႈတီႈႁူင်းပလိၵ်ႈမႄႈၾႅၵ်ႇၼႆၶႃႈၼေႃႈ တီႈသၼ်သၢႆး ဝဵင်းၵဵင်းမႂ်ႇၼႆၶႃႈဢေႃႈ။ ၼင်ႇႁိုဝ် ပီႈပီႈၼွင်ႉၼွင်ႉႁဝ်းၶႃႈ ပေႃးတေၸၢင်ႈလႆႈႁပ်ႉႁူႉလႄႈ ၺၢတ်ႈပီႈၼွင်ႉမၼ်းၸၢႆး ပေႃးတေလႆႈႁပ်ႉႁူႉၼႆၶႃႈၼေႃႈ။ ၾၢႆႇၼိုင်ႈၵေႃႈ လၢႆလၢႆၵေႃႉၵေႃႈ ပၼ်တၢင်းႁၼ်ထိုင်ဝႃႈ ၵဵဝ်ႇလူၺ်ႈလွင်ႈ ၵႃႈယေႃႇတႅၼ်း ပႃးၸဵမ်သုၼ်ႇလႆႈ ဢၼ်တီႈမၼ်းၸၢႆးၵိုင်ႇလီလႆႈၼၼ်ႉၶႃႈ လူႉပဵၼ်ႁိုဝ်ပဵၼ်ႁႃၽွင်ႈ ၸွင်ႇမီးလၢႆပႃႈလၢႆၾၢႆႇ ၶဝ်ၸွႆႈႁႃႉသင်ႁႃႉၼႆၵေႃႈ ဢွၼ်ၵၼ်ပၼ်တၢင်းႁၼ်ထိုင်ၵၼ်ယူႇၼႆၶႃႈၼေႃႈ။ ၵွပ်ႈၼၼ်လႄႈ ၼင်ႇႁိုဝ်ၵူၼ်းတင်းၼမ် ပေႃးတေလႆႈႁပ်ႉႁူႉၸွမ်းၼၼ်ႉၵေႃႈ ယွၼ်းႁႂ်ႈပီႈၼွင်ႉၶႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈၼေႃႈ။ ၵေႃႈပေႃႈလုင်းၼႆၶႃႈဝႃႈၼႆၼႃႇ တူၺ်းလူတ်ႉထိပ်ႇပိူၼ်ႈၼႆႉၵေႃႈ လီဢဵတ်းလူၼႃႇၶႃႈၼေႃႈ။ မီးတင်းထူင်ဢၼ် ထူင်ၶူဝ်းထူင်ႁၢင်ႈဢွၼ်ႇႁေၼႆၶႃႈဢေႃႈ။ တေပွၵ်ႈၶိုၼ်းတီႈယူႇတီႈသဝ်း တေပွၵ်ႈလိုဝ်ႈႁိူဝ်ႉတီႈလိုဝ်ႈႁဵတ်းၼႆၶႃႈဝႃႈၼႆ သမ်ႉပဵၼ်ၽေးၵိုင်ႉၵၢင်ႉၵႂႃႇၸိူင်ႉၼႆသေၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၼႆၶႃႈၼေႃႈ။ ၶႃႈ ၼႂ်းတွၼ်ႈၼႆႉၶႃႈၼႃႇ ၶၢဝ်ႇသၢႆမွၵ်ႇႁွမ်ၼႆႉၵေႃႈ တေၶႂ်ႈယွၼ်းလၢတ်ႈၵဵဝ်ႇၵပ်းလွင်ႈၼႆႉဢိတ်းၼိုင်ႈၼႆၶႃႈၼေႃႈ။ မိူဝ်ႈလဵဝ်ၵေႃႈပဵၼ် တြႃႇမႃႇဝႆႉယူႇဢိတ်းဢိတ်း ႁဵတ်းၸိူင်ႉၼႆၶႃႈၼႃႇ။ ၵေႃႈမီးမၢင်ၵေႃႉတီႈဢၼ်ပၼ်တၢင်းႁၼ်ထိုင်မႃးဝႃႈ ယွၼ်ႉသင်လႄႈသမ်ႉထၢမ်ၸိူင်ႉၼႆ ဢၼ်ထၢမ်ၵႂႃႇၸိူင်ႉၼႆၼႆႉ မၼ်းႁဵတ်းႁႂ်ႈတိုၵ်ႉၶိုၵ်ႉသရေႇၼႃႈတႃ ၵူၼ်းၵမ်ႈၽွင်ႈယူႇသင်ယူႇ ႁဵတ်းၼႆၶႃႈၼေႃႈ။ ၵေႃႈမီးၵူၼ်းပၼ်တၢင်းႁၼ်ထိုင်မႃးၸိူင်ႉၼႆ ၵမ်ႈၽွင်ႈၵေႃႈမီး ႁဵတ်းၼႆၶႃႈၼႃႇ။ လွင်ႈၼႆႉၼႆႉၼႆႉ ၶႃႈႁဝ်းသၢႆမွၵ်ႇႁွမ်ၼႆႉၵေႃႈ ၶႂ်ႈယွၼ်းလၢတ်ႈဢိတ်းၼိုင်ႈၼႆၶႃႈၼေႃႈ။ ဢၼ်တႄႉမၼ်းၼႆႉၶႃႈၼႃႇ ၶႃႈႁဝ်းလႆႈႁၼ် ၵူၼ်းတီႈၼွၵ်ႈဝၢၼ်ႈၼွၵ်ႈမိူင်းၼႆႉ ႁဵဝ်ႇၵေႃႈ ၶႃႈၵေႃႈ ဢူဝ်း ႁဵတ်းသင်ပိူၼ်ႈပေႉ ဢူၼ်ႈလူၼ်ႉယဵင်ႈငႄႈၼေႃႈ ၶႃႈၼႆႉၵေႃႈ တႅမ်ႈၵႂႃႇတႄႉၼႆႉ ၶႃႈၵေႃႈဝႃႈ ၵူၼ်းမိူင်းႁဝ်း လုၵ်ႉပဵၼ်ႁိုဝ်ၽွင်ႈၼႆ ၶႃႈၵေႃႈထၢမ်ၵႂႃႇ ႁဵတ်းၸိူင်ႉၼၼ်ၵူၺ်းၼႆၶႃႈၼေႃႈ။ ၵူၺ်းၵႃႈဝႃႈ ၽိူဝ်ႇဝႃႈလႆႈႁၼ်ပီႈၼွင်ႉႁဝ်းၶႃႈ ၶဝ်ဢွၼ်ၵၼ်တႅမ်ႈမႃးၼႆၵေႃႈ ပဵၼ်ဢၼ်တီႈတူၵ်းၸႂ်မိူၼ် မိူၼ်ၵၼ်ၼႆၶႃႈၼေႃႈ။ ၶႃႈႁဝ်းၵေႃႈ တူၵ်းၸႂ်မိူၼ်ၵၼ်ၼႆၶႃႈဢေႃႈၼႃႇ။ မိူဝ်ႈတႄႇမၼ်း ၶဝ်ၵေႃႈ ထၢင်ႇဝႃႈ ဢမ်ႇပၼ်တၢင်းႁၼ်ထိုင်သေလႄႈ တေတၢင်းႁၼ်ထိုင်ၼႆႉ မၼ်းတေဢမ်ႇၵႂႃႇၼႂ်းၼႅဝ်းတၢင်းၼၼ်ႉ ႁဵတ်းၸိူင်ႉၼၼ်ၼႆၶႃႈၼေႃႈ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈလီၼႆ ၶႃႈႁဝ်းၼႆႉၵေႃႈ ယိၼ်းၸူမ်းၵူႈၵေႃႉ တီႈဢၼ်ပၼ်တၢင်းႁၼ်ထိုင်လႄႈ လၢတ်ႈၼႄငဝ်းလၢႆး လွင်ႈတၢင်းပိူင်ပဵၼ်မၼ်းမႃး ႁဵတ်းၸိူင်ႉၼႆၶႃႈၼေႃႈ။ ဢၼ်တီႈၶႃႈၶႂ်ႈလၢတ်ႈၼႆႉတႄႉ သုၼ်ႇတူဝ်ၶႃႈၼႆႉ ၶႃႈဢမ်ႇမီးဢၶတိ ဢမ်ႇၼၼ်ၵေႃႈ ၶႂ်ႈဝႃႈၵေႃႉၼၼ်ႉၵေႃႉၼႆႉ ၸိူင်ႉၼၼ်ၸိူင်ႉၼႆၼႆႉ ဢမ်ႇမီးၼႆၶႃႈၼေႃႈ။ ဢၼ်ၼႆႉၶႃႈၵေႃႈ ယွၼ်းလၢတ်ႈႁႂ်ႈၼႆၶႃႈ။ လႄႈ ၶႂ်ႈပၼ်တၢင်းႁၼ်ထိုင်ထႅင်ႈဢၼ်ၼိုင်ႈၶႃႈၼေႃႈ။ ပေႃးဝႃႈႁဝ်းၶႃႈတူၺ်းၵႂႃႇတၢင်း ၽေႃႇသီႇတိပ်ႉ ၼႂ်းတၢင်းတီႈလီတႄႉ ၶႃႈႁၼ်ထိုင်ဝႃႈ မၼ်းပဵၼ်ၽွၼ်းလီၵွၼ်ႇၶႃႈဢေႃႈၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ သင်ၸိူဝ်ႉၼင်ႇဝႃႈ ႁဝ်းၶႃႈပဵၼ်ၸိူင်ႉၼႆယူႇ ဢမ်ႇၼၼ်ၵေႃႈ ႁဵတ်းၵဵဝ်ႇၵပ်းလူၺ်ႈလွင်ႈၼႆႉ ၵူၼ်းတင်းၼမ်ၼႆႉ ႁၼ်ထိုင်ႁဝ်းၶႃႈၸိူင်ႉႁိုဝ် ၼင်ႇႁိုဝ်ႁဝ်းၶႃႈတေၸၢင်ႈၵႄႈၶႆသေၵေႃႈ မူၼ်ႉမႄးၵႂႃႇၼႆ ၶႃႈႁၼ်ထိုင်ဝႃႈ မၼ်းပဵၼ်ၼႅဝ်းတၢင်းတီႈဢၼ်ႁဝ်းၶႃႈႁၼ်ဝႃႈ ၵူၼ်းတင်းၼမ်ၼႆႉ ပိူၼ်ႈလၢတ်ႈၵဵဝ်ႇၵပ်းလူၺ်ႈလွင်ႈၼႆႉ ၸိူင်ႉႁိုဝ်ၸိူင်ႉႁိုဝ်ၽွင်ႈ ႁဵတ်းၼႆလုၵ်ႉၵႂႃႇၼႆၶႃႈၼေႃႈ။ တၢင်းဢင်းၵိတ်ႉၶဝ်တေႁွင်ႉဝႃႈ သႃႇဝေး ၼႆၶႃႈဢေႃႈ။ ႁႄႉလႄႈ ပေႃးဝႃႈႁဝ်းၶႃႈမႃးတူၺ်း သိုဝ်ႇၶႃႈၼေႃႈ သိုဝ်ႇထႆးသေဢမ်ႇဝႃႈ သိုဝ်ႇၶွင်ဢင်းၵိတ်ႉသေဢမ်ႇဝႃႈၼႆ ၶဝ်တေၵႆႉၵႆႉႁဵတ်းတႃႇသေႇၶႃႈဢေႃႈ လွင်ႈသႃႇဝေးၼႆႉၶႃႈၼႃႇ လွင်ႈၵဵပ်းတၢင်းႁၼ်ထိုင်တီႈၵူၼ်းမိူင်းၼၼ်ႉၶႃႈၼႃႇၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ ၼႂ်းတွၼ်ႈၶွင် ပၢႆးယူႇလီၼႆႉ ၵူၼ်းမိူင်းႁၼ်ထိုင်ၸိူင်ႉႁိုဝ်ၽွင်ႈ ႁဵတ်းၸိူင်ႉၼႆ ႁၼ်ထိုင်ၽၢႆႇတၢင်းလီၼႆႉ ၼမ် တိူဝ်းၼမ်ႁႃႉ ႁၼ်ထိုင်ၽၢႆႇတၢင်းဢမ်ႇပေႃးလီ သႄႉသွမ်းထတ်းသၢင် တိူဝ်းၼမ်ႁႃႉၼႆ ၸိူင်ႉၼႆၼႆႉ ပိူၼ်ႈတေပၼ်ႁႂ်ႈၵူၼ်းမိူင်းမႃးပၼ်တၢင်းႁၼ်ထိုင်ႁဵတ်းၼႆႉ ပေႃးယဝ်ႉၵေႃႈ ၽၢႆႇပၢႆးယူႇလီၶဝ်ၵေႃႈ တေမႃးတူၺ်းဝႃႈ ပိူၼ်ႈႁၼ်ထိုင်ၸိူင်ႉႁိုဝ်ၽွင်ႈႁဵတ်းၼႆ ၶဝ်ၵေႃႈၸၢင်ႈဢဝ်ၵဵပ်းၵႂႃႇပဵၼ်ၶေႃႈမုၼ်း ႁႄႉၵေႃႈၸၢင်ႈမူၼ်ႉမႄး ႁႂ်ႈမၼ်းလီလိူဝ်ဢွၼ်တွၼ်းလိူဝ်သေၵဝ်ႇႁဵတ်းၼႆဢေႃႈ။ ပၢႆးယူႇလီသေဢမ်ႇဝႃႈ ပၢႆးပိင်ႇၺႃႇသေဢမ်ႇဝႃႈ ပႃးၸဵမ် ပၢႆးလွင်ႈၵၢၼ်မိူင်းၸိူင်ႉၼႆၶႃႈၼႃႇ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ မၢင်ပွၵ်ႈမၢင်လႂ် ႁဝ်းၶႃႈတေႁၼ်မႅၼ်ႈၶႃႈၼေႃႈ မီးပၢင်လိူၵ်ႈတင်ႈၼႆ သူၶႂ်ႈႁႂ်ႈ ၽႂ်လႂ်မႃးပဵၼ်ၽူႈၼမ်းၼႆၶႃႈၼေႃႈ ပိူၼ်ႈၵေႃႈၵဵပ်းသဵင်ၵၢင်ၸႂ်ၵူၼ်းမိူင်းႁဵတ်းၼႆ ၼိူဝ်သိုဝ်ႇတူင်ႇၵူၼ်းဝႃႈႁင်ဝႃႈ ႁဵတ်းၸိူင်ႉၼႆၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈၼႆ ယွၼ်ႉဢၼ်ၶႃႈၼႆႉၵေႃႈလႆႈႁၼ်ၶႃႈၼေႃႈ ဢၼ်မိူၼ်ၼင်ႇတၢင်းဢင်းၵိတ်ႉၶဝ် တၢင်းသိုဝ်ႇထႆးၶဝ်သင်ၶဝ်ၼႆ ပိူၼ်ႈၵေႃႈႁဵတ်းသၢင်ႈၸိူင်ႉၼႆ ႁႄႉၵေႃႈႁၼ်ထိုင်ဝႃႈ မၼ်းမီးၽွၼ်းလီတင်းၼမ်ၼၼ်ႉၶႃႈၼႃႇ။ ၵွပ်ႈၼၼ်လႄႈ ၶႃႈၵေႃႈၶတ်းၸႂ်ဢဝ်မႃးၸႂ်ႉတိုဝ်းပႃးၼႂ်းတွၼ်ႈတူင်ႇဝူင်းႁဝ်းၶႃႈ ၼင်ႇႁိုဝ်မၼ်းသမ်ႉပေႃးတေၸၢင်ႈလီလိူဝ်သေဢွၼ်တွၼ်းလိူဝ်သေၵဝ်ႇ ၶႃႈတႄႉၵေႃႈမီးယိူင်းဢၢၼ်းၸိူင်ႉၼၼ်ၼႆၶႃႈၼေႃႈ။ သိုဝ်ႇဢၼ်ဝႃႈၼႆႉ မၼ်းၵေႃႈပဵၼ်သိုဝ်ႇၵၢင်ၼၼ်ႉၶႃႈၼႃႇၼေႃႈ ႁႂ်ႈၽၢႆႇၼိုင်ႈလႄႈၽၢႆႇၼိုင်ႈ ၸၢင်ႈၵွင်ႉၵဵဝ်ႇၵၼ်လႆႈႁဵတ်းၼႆၶႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ မၢင်ပွၵ်ႈမၢင်လႂ် မိူၼ်ၸိူင်ႉဢၼ်ၼႆႉၶႃႈၼေႃႈ ဢၼ်တီႈႁဝ်းၶႃႈထၢမ်ၵႂႃႇၼႆႉၶႃႈၼႃႇ မၢင်ၵေႃႉၼႆႉ ၶဝ်ၵေႃႈမီးၵႂၢမ်းၼႂ်းဢူၵ်းၼႂ်းၸႂ်ဝႆႉတင်းႁိုင်ယဝ်ႉ ၵူၺ်းၵႃႈဢမ်ႇႁူႉဝႃႈတေလၢတ်ႈတီႈလႂ်သင်သေၸိူင်ႉႁိုဝ် ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵေႃႈမႃးလၢတ်ႈတီႈတၢင်းႁၼ်ထိုင်ၼႆႉ မႃးလႅၵ်ႈလၢႆႈၵၼ် မႃးသျႄးၶေႃႈမုၼ်းၵၼ်ႁဵတ်းၼႆၼႃႇ။ ဢေႃႈ တၢင်းႁၼ်ထိုင်သုၼ်ႇတူဝ်ၶႃႈတႄႉ ပေႃးဝႃႈႁဝ်းၶႃႈႁၼ်ၵႂႃႇပဵၼ်ၼႂ်းတၢင်းတီႈလီၼႆတႄႉ မၼ်းတေပဵၼ်လီယဝ်ႉလီထႅင်ႈၶႃႈၼေႃႈ။ မူၼ်ႉမႄးႁႂ်ႈမၼ်းလီယဝ်ႉလီထႅင်ႈ ဢၼ်လႂ်တီႈလီယဝ်ႉၵေႃႈ ႁႂ်ႈမၼ်းသိုပ်ႇလီၵႂႃႇၶႃႈၼေႃႈ။ ဢၼ်လႂ်တီႈဝႃႈမၼ်းတိုၵ်ႉယုပ်ႈယွမ်းယူႇၼႆၵေႃႈ မူၼ်ႉမႄးႁေ ယဝ်ႉၵေႃႈမၼ်းၵေႃႈတေတိူဝ်းလီမႃးထႅင်ႈႁဵတ်းၼႆၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇသုၼ်ႇတူဝ်ၶႃႈ ၵူႈဝၼ်းဝၼ်းၼႆႉ ၶႃႈၵေႃႈပိုတ်ႇႁပ်ႉတၢင်းႁၼ်ထိုင်ၶႃႈၼႃႇ။ ပီႈၼွင်ႉၶႃႈ ပၼ်တၢင်းႁၼ်ထိုင်ၶႃႈမႃးလႆႈတႃႇသေႇၶႃႈၼေႃႈ လႄႈ ၶႃႈၵေႃႈတေၶတ်းၸႂ်မူၼ်ႉမႄးႁႂ်ႈမၼ်းလီလိူဝ်ဢွၼ်တွၼ်းလိူဝ်သေၵဝ်ႇၼႆၶႃႈၼေႃႈ။ ဢေႃႈ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၼႆၶႃႈၼေႃႈ။ မႂ်ႇသုင်ၶႃႈ။